ဢေႃႈၶႃႈ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ ဢမ်ႇမီးသင်ၼင်ႇၵဝ်ႇၼႆၶႃႈၼေႃႈ။ မိူဝ်ႈၼႆႉၶႃႈ မီးတူဝ်ထူပ်း တေမႃးလၢတ်ႈၼႄဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈပူၼ်ႉမႃး 10 ဝၼ်းပၢႆၼႆႉၵေႃႈ လႆႈသင်ႇၶွင်သိုဝ်ႉၸၢၵ်ႇ ဢႅပ်ႉဢၼ်ၼႆႉၼႆၶႃႈၼေႃႈ။ AliExpress ၼႆၶႃႈၼႃႇ။ မိူဝ်ႈလဵဝ် လႆႈဝႃႈ ၵၢပ်ႈပၢၼ်ဢွၼ်ႊလၢႆႊၼႆၶႃႈၼေႃႈ။ ဢီႈသင်ၵေႃႈငၢႆႈၶိုၼ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ႇသိုဝ်ႉၶွင် တီႈ ဢီႈသင်ၵေႃႈ ဢၼ်ၼႆႉပဵၼ်ဢႅပ်ႉ ပေႃးၸိုၼ်ႈ ဢၼ်ၼႆႉ ဢႅပ်ႉ AliExpress ၼႆၶႃႈၼေႃႈ။ ဢၼ်ၼႆႉၶႃႈ မိူဝ်ႈ 10 ဝၼ်းၸိူဝ်းၼႆႉၵႂႃႇၼႆၶႃႈၼေႃႈ။ ၶႃႈႁဝ်းသင်ႇသိုဝ်ႉပဵၼ်ၶဵတ်ႉ သႅမ်သုင်းၼႆၶႃႈ ၾူၼ်းမိုဝ်းထိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တၢင်ႇပွၵ်ႈမႃး တေဢဝ်ၶိုၼ်ႈၼႆၶႃႈၼေႃႈ လၢႆးသင်ႇသိုဝ်ႉမၼ်းတႄႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းသင်ႇသိုဝ်ႉမႃး ဢၼ်ၼႆႉၶႃႈ ၶႃႈႁဝ်းသင်ႇသိုဝ်ႉၶဵတ်ႉဢၼ်ၼႆႉမႃးၼႆၶႃႈၼေႃႈ။ ၶဵတ်ႉ S6 ၼႆၶႃႈၼေႃႈ သႅမ်သုင်းၼႆၶႃႈၼႃႇ။ တေတူၵ်းယူႇ ဢၼ်ၼႆႉ တေတူၵ်းယူႇ ပဵၼ်ငိုၼ်းတေႃႇလႃႇၶႃႈၼေႃႈ 5.34 ၼႆၶႃႈၼေႃႈ။ တင်းမူတ်းမူတ်း တင်းၵႃႈသူင်ႇ ၵႃႈဢီႈသင်ၸိူဝ်းၼႆႉၶႃႈၼႃႇ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းလႆႈၶွင်မႃးယဝ်ႉၼႆၶႃႈၼေႃႈ။ တေမႃးပိုတ်ႇၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဢၼ်ၼႆႉ ၶၵ်ႉတွၼ်ႈၵၢၼ်သိုဝ်ႉ မၼ်းမႃးထိုင်ၸိူဝ်းၼၼ်ႉၼႆၶႃႈၼႃႇ။ တၢင်ႇပွၵ်ႈမႃး ၶႃႈႁဝ်းတေမီး ဝီႇတီႇဢူဝ်ႇ လၢႆးသွၼ် သိုဝ်ႉၶွင်ဢွၼ်ႊလၢႆႊ ဢၼ်ၼႆႉ တီႈမိူင်းၶႄႇၼႆၶႃႈၼေႃႈ။ ဢၼ်ၼႆႉပဵၼ်ဝႅပ်ႉၶွင်မိူင်းၶႄႇၶႃႈၼႃႇ ၶွင်ဢႃႇလီႇပႃႇပႃႇၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးရီႊဝိဝ်း မႃးတူၺ်းၼႆၶႃႈၼေႃႈ ၶွင်တီႈလႆႈမႃးၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇပႆႇလႆႈၵႄႉၼႆၶႃႈ တိုၵ်ႉလႆႈမႃးမိူဝ်ႈၼႆႉၵေႃႈ ဢမ်ႇပႆႇလႆႈပိုတ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ သူင်ႇမႃးလႆႈပႂ်ႉယူႇ ၶၢဝ်းယၢမ်း 12 ဝၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးၵႄႉတူၺ်းဝႃႈ ၸွင်ႇမၼ်းလႆႈၸွမ်းၼင်ႇၵၢင်ၸႂ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၵေႃႈၶႂ်ႈႁူႉမိူၼ်ၵၼ်ၶႃႈၼႃႇ။ ဢမ်ႇယၢမ်ႈသင်ႇသိုဝ်ႉၼႆၶႃႈၼေႃႈ။ သင်ႇသိုဝ်ႉပဵၼ်ပွၵ်ႈဢွၼ်တၢင်းသုတ်းၼႆၶႃႈၼေႃႈ။ ၵေႃႈ ၵူႈပွၵ်ႈတႄႉၵေႃႈ ယၢမ်ႈသင်ႇသိုဝ်ႉပဵၼ်ၼႂ်းမိူင်းၼႆႉၼႆၶႃႈ။ ဢမ်ႇယၢမ်ႈသိုဝ်ႉၵႆၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ မႃးၵႄႉတူၺ်းၼႆၶႃႈ။ ၸွင်ႇမၼ်းတေၵိုင်ႇတၢင်းမွင်း တီႈဢၼ်ၶႃႈႁဝ်းမွင်းမႃးပဵၼ် 10 ဝၼ်းပၢႆၼႆၼေႃႈ။ လႆႈဝႃႈ ပဵၼ်ထူင်ၸိူင်ႉၼႆမႃးၼႆၶႃႈၼေႃႈ ၼဵဝ်ၼဵဝ်ၶႃႈၼႃႇ။ ဢူဝ်ႈ ဢၼ်ၼႆႉၵေႃႈ ဢဝ်မႃးတူၺ်းၵၼ်ၶႃႈ။ ဢူဝ်ႈ လႆႈဝႃႈ ႁေႃႇမႃးလီတႄႉတႄႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ၼႆႉၶႃႈၼႃႇ ဢၼ်ၼႆႉၵေႃႈ မႃးတၢမ်း တီႈဢၼ်ႁဝ်းၶႃႈသႂ်ႇၵႂႃႇ တီႈယူႇၶွင်ႁဝ်းၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈ ၶဝ်ႁေႃႇသူင်ႇမႃးပၼ်လီတႄႉဝႃႈၶႃႈၼႃႇ။ ၼႆၶႃႈ ဢူဝ်ႈ မိူၼ်ပႄႉ မိူၼ်တီႈၶႃႈႁဝ်းသင်ႇၼၼ်ႉယူႇၼႆၶႃႈၼေႃႈ။ သင်ႇဢၼ်လဵဝ်ဝႆႉၶႃႈၼႃႇ။ ၵွပ်ႈပိူဝ်ႈဝႃႈ မိူဝ်ႈတႄႇၼႆႉ ၶႃႈဝႃႈ ဢၢင်ႈတေသင်ႇ သွင်ဢၼ်ၼႆၶႃႈၼေႃႈ။ ၼင်ႇႁိုဝ်တေဢမ်ႇလႆႈသင်ႇလၢႆပွၵ်ႈၼၼ်ႉၼႆၶႃႈၼႃႇ။ တႄႇၵေႃႈ ဢမ်ႇပေႃးယုမ်ႇၸႂ်ဝႃႈ ၸွင်ႇပိူၼ်ႈသူင်ႇတႄႉၵေႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တင်းယုမ်ႇၸႂ်ဢိတ်း ဢမ်ႇယုမ်ႇၸႂ်ဢိတ်း ဢမ်ႇပေႃးၶႂ်ႈမၼ်ႈၸႂ်ၶႃႈၼႃႇ။ ၵေႃႈ ဢၼ်ၼႆႉတေတူၵ်းယူႇ 5.55 တေႃႇလႃႇပၢႆၼႆၶႃႈၼေႃႈ။ တေပဵၼ်ငိုၼ်းထႆးၼႆႉ ႁၵ်းငိုၼ်းၶႃႈႁဝ်းၵႂႃႇ 195 ၼႆၶႃႈၼေႃႈ၊ 195 ဝၢတ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈဝႃႈ ၶႂ်ႈလႆႈၼႆၶႃႈၼႃႇ။ ၵႂႃႇႁႃသိုဝ်ႉၼႂ်းဢိၼ်ႇထႃႇၼႅတ်ႉ ၼႂ်းမိူင်းထႆးၵေႃႈ ဢမ်ႇမီးၼႆၶႃႈၼေႃႈ။ ႁႃၸွမ်းလၢၼ်ႉၸွမ်းသႅင်ႇၵေႃႈ ဢမ်ႇမီးၼႆၶႃႈၼေႃႈ။ ၵေႃႈမၼ်းတေလီဝႆႉၶႃႈၼႃႇ။ မၼ်းလီၸိူင်ႉႁိုဝ်ၼႆ မၼ်းတေမီး ဢၼ်ၼႆႉၶႃႈၼႃႇ၊ မီးၶႃတင်ႈႁႄႉၶႃႈၼႃႇ။ တိုၵ်ႉမႂ်ႇယူႇ။ ဢၼ်ၼႆႉတေပဵၼ်ၶႃတင်ႈၶႃႈၼႃႇ။ ဢဝ် ၵဝ်ႈၵႂႃႇၵဝ်ႈမႃးၵမ်း ဢဝ်ႁၵ်းႁႂ်ႈလႆႈ။ ဢၼ်ၼႆႉၵေႃႈ လႆႈဝႃႈလီၼႆၶႃႈၼေႃႈ။ ၵိုင်ႇတၢင်းၶႃႈႁဝ်းပႂ်ႉမႃး 10 ဝၼ်းပၢႆၼႆၶႃႈ။ ဢၼ်ၼႆႉၵေႃႈ ႁဝ်းမႃးသႂ်ႇတူၺ်းၼႆၶႃႈၼေႃႈ။ ဢၼ်ၼႆႉ ယွၼ်ႉပိူဝ်ႈဝႃႈ ဢၼ်ၼႆႉမၼ်းၵဝ်ႇၶႃႈၼႃႇ လမ်ၽိတ်း။ ဢၼ်ၼႆႉၵေႃႈ ၸိူင်ႉၼႆၶႃႈ ႁဝ်းၶႃႈမႃးသႂ်ႇတူၺ်း။ ဢူဝ်ႈ ၸႂ်ၶွင်မၼ်းၵေႃႈၼႆႉ သူင်ႇ ပိူၼ်ႈသူင်ႇၶႃႈၼႃႇ။ လႆႈဝႃႈ ၸႂ်ႉလႆႈၼႆၶႃႈၼေႃႈ။ ဢၢႆႈသိုဝ်ႉတီႈဢႅပ်ႉဢၼ်ၼႆႉၶႃႈၼႃႇ တီႈဝႅပ်ႉသၢႆႉဢၼ်ၼႆႉၶႃႈၼႃႇ။ ဢူဝ်ႈ သႂ်ႇဢဝ်ဢွၵ်ႇ တေလႆႈၵေႃႈၼႆႉ ၶႅင်တႄႉဝႃႈ။ ဢၼ်ၼႆႉ ၼႆႉၵေႃႈ ၶဝ်သႂ်ႇမႃး မႅၼ်ႈဢၼ် မေႃႇတႄႇၵေႃႈဝႃႈၵၼ်ပႆ။ ၸႂ်ႈယဝ်ႉၶႃႈ သႂ်ႇလႆႈယဝ်ႉၶႃႈၼေႃႈ။ ဢဝ် ၸွင်ႇႁၢင်ႈလီၶႃႈၶႃႈ။ ထုၵ်ႇၸႂ် လႆႈဝႃႈ ၶႅမ်ႉလႅပ်ႈၼႆၶႃႈၼေႃႈ။ ၸႂ်ႉဢၼ်ၵဝ်ႇမႃးၼႆႉၵေႃႈ ႁိုင်ယဝ်ႉၼႆၶႃႈ။ တိုၵ်ႉဢၢမ်းၼႆၶႃႈ။ ထုၵ်ႇၸႂ် ထုၵ်ႇၸႂ်။ ၵူႈပွၵ်ႈၼႆႉ ယၢမ်ႈၸႂ်ႉၼႆႉ မၼ်းတေပိုတ်ႇဢၼ်ၼႆႉလႆႈၶႃႈၼေႃႈ။ ဢၼ်ၼႆႉ မိူဝ်ႈၼႆႉႁႅင်း မၼ်းပိုတ်ႇဢမ်ႇလႆႈၶႃႈ။ ဢေႃႈၶႃႈ မၼ်းတေၸၢမ်းတူၺ်းထႅင်ႈၼႆၶႃႈ။ ၼႆႉၶႃႈ မၼ်းတေပဵၼ်ၸိူင်ႉၼႆဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈ တီႈၶႃႈႁဝ်းၵျိူၵ်ႈၼႆၶႃႈၼႃႇ မၼ်းမီးၶႃတင်ႈၼႆၶႃႈၼေႃႈ။ ၵျိူၵ်ႈတီႈဢၼ်ၼႆႉ ဝဵင်းၵဝ်ႇၶႃႈၼႃႇ။ ဢၼ်ၼႆႉၶႃႈ တင်ႈၸိူင်ႉၼႆလႆႈၼႆၶႃႈၼေႃႈ။ ၶႃႈ ဢၼ်ၼႆႉ ႁဝ်းၶႃႈၵေႃႈ တင်ႈၸိူင်ႉၼႆ ဢၼ်ၼႆႉၶႃႈ ဢၼ်ၸိူင်ႉႁဝ်းၶႃႈ ၶႂ်ႈတူၺ်းသင်ၼႆၶႃႈၼေႃႈ၊ တူၺ်းၵႂၢမ်းတူၺ်းသင် ၸိူဝ်းၼႆႉၵေႃႈလႆႈၼႆၶႃႈၼေႃႈ။ ၼႆဝႃႈ ပဵၼ်ဢၼ်ၸဵပ်းၸႂ်တႄႉဝႃႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်တၢင်း တူဝ်ထူပ်းၼႆၶႃႈၼေႃႈ တီႈသင်ႇသိုဝ်ႉၶွင်ဢွၼ်ႊလၢႆႊၼႆၶႃႈ သိုဝ်ႉၸၢၵ်ႇ AliExpress ၼႆၶႃႈၼေႃႈ ပဵၼ်ဢႅပ်ႉၼႆၶႃႈၼႃႇ မႃးၸၢၵ်ႇမိူင်းၶႄႇၵမ်းသိုဝ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈလႆႈပႂ်ႉၶၢဝ်းတၢင်း 12 ဝၼ်းၼႆၶႃႈ မႃးၽၢၵ်ႇပီႈၼွင်ႉၶဝ်ၸွမ်းၼႆၶႃႈၼေႃႈ။ သင်ၸိူဝ်ႉၽႂ်ၶႂ်ႈသိုဝ်ႉၼႆၵေႃႈ သင်ႇသိုဝ်ႉလႆႈယူႇၼႆၶႃႈၼေႃႈ သူင်ႇတႄႉၶႃႈၼႃႇ ဢမ်ႇလႅၼ်ၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ မီးၵႃႈၼႆႉၵူၺ်းၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်တီႈၶဝ်ႈမႃးတူၺ်းၼႆၶႃႈ။ မႂ်ႇသုင်ၶႃႈ။